မႂ်ႇသုင်ထိုင် ၽူႈထွမ်ႇတြႃးတင်းသဵင်ႈတင်းလၢႆ။ ၶႃႈတေမႃး ဢၢၼ်ႇၼႄ ႁူဝ်ၶေႃႈဢၼ်ဝႃႈ ပၼ်ၶဝ်ႈမုၼ်း မဵတ်ႉတႃႇၽြႃး သူင်ႇမဵတ်ႉတႃႇ ၽႄႇမဵတ်ႉတႃႇ ဢၼ်ဝႃႈၼႆႉ ပွင်ႇဝႃႈ ပၼ်မဵတ်ႉတႃႇၼႆယဝ်ႉ၊ ပၼ်တၢင်းၵတ်းယဵၼ်ၼႆၵေႃႈဝႃႈယဝ်ႉ။ ပၼ်တၢင်းၵတ်းယဵၼ် ဢၼ်ဝႃႈၼၼ်ႉ သတ်ႉတဝႃႇၶဝ် ၵူႈတူဝ်ၵေႃႈ လႆႈၸႂ်ၵၼ်ယူႇ။ ၽႂ်ၵေႃႈ ၶႂ်ႈၵတ်းယဵၼ် ၵူႈၵေႃႉ။ ပေႃးပၼ်ၶဝ်ႈမုၼ်းၼႆ လုၵ်ႈဢွၼ်ႇၵူႈၵေႃႉ လႆႈၸႂ်ၵၼ်ၼင်ႇၼၼ်။ ပၼ်မဵတ်ႉတႃႇတၢင်းၵတ်းယဵၼ်ၼႆၵေႃႈ ၵေႃႉဢၼ်ဢမ်ႇလႆႈၸႂ်ႁူႉ တေဢမ်ႇမီး။ ယွၼ်ႉၼၼ် လူဝ်ႇသူင်ႇမဵတ်ႉတႃႇပၼ် သတ်ႉတဝႃႇ ၵူၼ်းၽီ ၽီသၢင်ၶဝ် ႁႂ်ႈၵတ်းယဵၼ် တင်းသဵင်ႈတင်းလၢႆတႃႉ။